ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ ႁူပ်ႉထူပ်းၵၼ်တင်းၶႃႈ ၸၢႆးသႅင်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ ၶႃႈတေဢဝ်ပီႈၼွင်ႉၶဝ်ၵႂႃႇတူၺ်း မွင်းလူင်ၼႆၶႃႈၼေႃႈ။ မၼ်းယႂ်ႇဝႃႈယႂ်ႇတႄႉၶႃႈ မွင်းမၼ်းယႂ်ႇတႄႉတႄႉဝႃႈၶႃႈၼႃႇ။ ၶႃႈၵေႃႈ ယၢမ်ႈႁၼ်မႃးၵေႃႈ ပွၵ်ႈၼႆႉဢွၼ်တၢင်းသုတ်းၶႃႈၼေႃႈ။ မၼ်းပဵၼ်ၸိူင်ႉႁိုဝ်ၶႃႈလႃႇၼႆ မွင်းၼၼ်ႉ မၼ်းမီးလွင်ႈလၢၵ်ႇလၢႆးၸိူင်ႉႁိုဝ်ၶႃႈလႃႇၼႆ ပေႃးၼႆၸိုင်ၼႆႉ ႁဝ်းဢွၼ်ၵၼ်ၵႂႃႇတူၺ်းၸွမ်းၶႃႈၼေႃႈ။ မွင်းလုၵ်ႈၼႆႉၼႆႉ မၼ်းတေယႂ်ႇတႄႉတႄႉဝႃႈၶႃႈၼႃႇ။ ယဝ်ႉၵေႃႈ မၼ်းဢမ်ႇလႆႈတွႆႇၶႃႈ ပီႈၼွင်ႉၶဝ်ၶႃႈ။ ၸႂ်ႈယဝ်ႉၶႃႈ ပီႈၼွင်ႉၶဝ်ဢမ်ႇလႆႈထွမ်ႇၽိတ်းၶႃႈ။ မၼ်းဢမ်ႇလႆႈတွႆႇၶႃႈ မၼ်းဢွၵ်ႇသဵင်မႃးလႆႈဢေႃႈ။ ပေႃးဝႃႈႁဝ်းဢဝ်မိုဝ်းႁဝ်းလူပ်ႉ လူပ်ႉ လူပ်ႉၼႆႉ လူပ်ႉတိၵ်းတိၵ်း လူပ်ႉတိၵ်းတိၵ်းၼႆႉ မၼ်းဢွၵ်ႇသဵင်မႃးႁင်းၵူၺ်းမၼ်းၼႆၶႃႈၼႃႇ။ ဢေႃႈၶႃႈ မၼ်းပဵၼ်ၸိူင်ႉႁိုဝ်လႄႈ မၼ်းတေဢွၵ်ႇသဵင်မႃးၼႆလႄႈ ၶႃႈၵေႃႈတေဢမ်ႇသပ်းလႅင်းၼႄၶႃႈၼႃႇ။ ၶႃႈတေဢဝ်ပီႈၼွင်ႉၶဝ်ၵႂႃႇတူၺ်းၸွမ်းၵၼ်ၼႆၶႃႈ။ ၼႆၶႃႈ ပီႈၼွင်ႉၶႃႈ လွၵ်းလၢႆးလုၵ်ႈမွင်း ႁႂ်ႈမၼ်းဢွၵ်ႇသဵင်ၶႃႈၼႃႇ။ တူၺ်းၶႃႈၼႃႇ။ ၼႆၶႃႈ ၼႆၶႃႈ ဢမ်ႇလႆႈဢဝ်သင်တွႆႇၶႃႈၼႃႇ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၶႃႈ ပီႈၼွင်ႉၶဝ်ၶႃႈ ဢွၼ်ၵၼ်တူၺ်းၵႂႃႇယဝ်ႉၼႆ ၸွင်ႇမီးလွင်ႈလၢၵ်ႇလၢႆးတႄႉတႄႉဝႃႈႁိုဝ်ၶႃႈၼေႃႈ။ ၶႃႈတႄႉပဵၼ်ဢၼ်လၢၵ်ႇလၢႆးတႄႉတႄႉဢေႃႈ ယွၼ်ႉပိူဝ်ႈဝႃႈ ပႆႇယၢမ်ႈႁၼ်မႃးၶႃႈၼေႃႈ။ ၼႂ်းၸုတ်ႈၸၢတ်ႈပၢၼ်ၼႆႉၵေႃႈ လႆႈဝႃႈပဵၼ်ဢၼ်လၢၵ်ႇလၢႆးတႄႉတႄႉဝႃႈၼင်ႇၼၼ်ဢေႃႈၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းမႃးတႄႉၵေႃႈ ၶႂ်ႈယွၼ်းသင်ႇထိုင်ပီႈၼွင်ႉၶဝ်ၶႃႈ ယွၼ်းၽၢၵ်ႇထိုင်ပီႈၼွင်ႉၶဝ်ၶႃႈ ၸွႆႈလၢႆႉပၼ်ၶႃႈ ၼႂ်းၶွင်ႇယူႇထုပ်ႉၶႃႈၼႆႉ ယဝ်ႉၵေႃႈ ၸွႆႈသပ်ႉသၶရၢႆႉလႄႈ ၸွႆႈသျႄးပၼ်ၶွင်ႇယူႇထုပ်ႉၶႃႈသေၵမ်းလူၺ်ႈၶႃႈ။ ၼင်ႇႁိုဝ်ၶႃႈ ပေႃးတေမီးႁင်းၸႂ် တႃႇတေသိုပ်ႇႁဵတ်းၵႂႃႇ ၼႂ်းၵၢၼ်ယူႇထုပ်ႉၼႆႉၼႆ ၶႅၼ်းတေႃႈ ၸွႆႈထႅမ်ပၼ်ၶႃႈ ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။